ဢွၼ်ၵၼ်မႄႈတူဝ်မႄႈၶိင်းႁဝ်း ၶိမ်ႇလႄႈမႄႈငၢမ်း။ ပေႃးယဝ်ႉၵေႃႈ တႅပ်းတတ်းၼႂ်းၸႂ်ႁဝ်းဝႃႈ တူဝ်ၶၼ်ႇထႃႇႁဝ်းၼႆႉ ဢဝ်လူႇတၢၼ်းပၼ်ၽြႃးပဵၼ်ၸဝ်ႈ။ ယွၼ်ႉပိူဝ်ႈလူႇတၢၼ်းယဝ်ႉလႄႈ ဢမ်ႇၸႂ်ႈတူဝ်ၵဝ်ႇမႂ်ႇၶိင်းၼႆႉ ယိင်းၸၢႆးယဝ်ႉ။ မၼ်းပဵၼ်သၽေႃးတြႃး ရုပ်ႈၼၢမ်ႇသွင်ပိူင်သွင်ပႃး။ ရုပ်ႈၼၢမ်ႇသွင်ပိူင်သွင်ပႃးၼႆႉၵေႃႈ ယူႇလွင်ႈယူႇလၢႆး ပဵၼ်မႃးဢမ်ႇၸႂ်ႈ ၽႃႉၽၢၼ်ႇၽီပူင် ထႃႇဝရၽြႃးလူင် ၽၢၼ်ႇမႃးၵေႃႈ တေႃႇဢမ်ႇၸႂ်ႈ ဢိင်ပိုင်ႈ ဢၵျွင်းဢၵျူဝ်း လွင်ႈတၢင်းလႄႈ ၽွၼ်းပၢင်ႈ ႁဵတ်ႇၽူၼ်ၼၼ်ႉသေလႄႈ ပဵၼ်မႃး ရုပ်ႈၼၢမ်ႇသင်ႇၶႃႇရ သၽေႃးတြႃးၼႆႉၵေႃႈ ပဵၼ်သၽေႃး မၼ်ႈတဵင်ႈ ၵွႆႁၢႆလႅဝ်သဵင်ႈၼႆလႄႈ တႃႇတေႁူႉၸၵ်း လွင်ႈလႆႈရုပ်ႈၼၢမ်ႇ မၼ်ႈတဵင်ႈ ၵွႆႁၢႆလႅဝ်သဵင်ႈၼၼ်ႉၼႆႉ ဢွၼ်တၢင်းသုတ်းၵေႃႈ ႁဝ်းတေလႆႈဝႆႉ တူဝ်ၼိမ် ၸႂ်ၼိမ် သိမ်ၺၢၼ်ႇ မႄးဝႆႉတူဝ်ႁဝ်း ႁႂ်ႈမၼ်းၼိမ် ဢဝ်သတိဢွၼ်ႇၵွၼ်ႇထိင်း။ ၸႂ်ၼိမ်ၼႆၵေႃႈ မႄးဝႆႉၸႂ်ႁဝ်း မၢတ်ႈတွင်း တီႈလူမ်းၶဝ်ႈလူမ်းဢွၵ်ႇၼႆႉ ဢွၼ်တၢင်း။ လွင်ႈလူမ်းၶဝ်ႈလူမ်းဢွၵ်ႇ ဢၼ်ဝႃႈၼၼ်ႉ မၼ်းပဵၼ်တီႈမတ်ႉၸႂ်ႁဝ်း တီႈၼႅင်ႈၸႂ်ႁဝ်းဝႆႉ။ ၶဝ်ႈၵေႃႈႁႂ်ႈႁူႉ ဢွၵ်ႇၵေႃႈႁႂ်ႈႁူႉ ၼႆ ႁဵတ်းႁႂ်ႈမွၵ်ႈ 5 မိၼိတ်ႉ 10 မိၼိတ်ႉ ၼႆ ႁဵတ်းဢဝ်ၸႂ်ၼိမ် ဝႆႉၼၼ်ႉယဝ်ႉၼႆၵေႃႈ 5 မိၼိတ်ႉ 10 မိၼိတ်ႉ လႆမႃး တီႈၼိူဝ်တူဝ် ၶၼ်ႇထႃႇႁဝ်းၼႆႉ မၼ်းၵေႃႈတေၼႄမႃး သၽေႃးတြႃး မဵဝ်းၼိုင်ႈၵေႃႈမဵဝ်းၼိုင်ႈ ပိူင်ၼိုင်ႈၵေႃႈပိူင်ၼိုင်ႈ တီႈၼိုင်ႈၵေႃႈတီႈၼိုင်ႈ မၼ်းတေၼႄမႃး လႅၵ်ႈလၢႆႈႁႂ်ႈၼႄမႃး ရူႇပတိတိ မၼ်းတေလႅၵ်ႈလၢႆႈသေၼႄမႃး လွင်ႈလူႉလႅဝ် လႅၵ်ႈလၢႆႈမၼ်းၼႆႉ မၼ်းတေလႅၵ်ႈလၢႆႈၼႄမႃး။ မၼ်းၼႄမႃးၸိူင်ႉႁိုဝ် ၼႄမႃးၼင်ႇႁိုဝ်ၼႆၵေႃႈ ယေႃးၵီႇႁဝ်းၶဝ် တေလႆႈဢဝ်သတိဢွၼ်သေလႄႈ ႁူႉၸွမ်းလွင်ႈဢၼ်မၼ်းပိၼ်ႇပၢႆႇလႅၵ်ႈလၢႆႈၼႆႉ ႁဝ်းတေလႆႈဢဝ်သတိႁူႉၸွမ်း ၸွမ်းၼင်ႇဝႃႈ ရုပ်ႈၼၢမ်ႇသင်ႇၶႃႇရ ဢမ်ႇမၼ်ႈဢမ်ႇတဵင်ႈ ၵွႆႁၢႆလႅဝ်သဵင်ႈ ပဵၼ်ပဵၼ်လူႉလူႉၼႆႉ ႁႂ်ႈပေႃးႁူႉ ဢဝ်သတိဢွၼ်ၼႆႉလႄႈ ပႂ်ႉတူၺ်းၸွမ်း တီႈၼိုင်ႈၵေႃႈတီႈၼိုင်ႈ မၼ်းတေၼႄမႃး ၸွမ်းၼင်ႇဢၼ်မၼ်းၼႄမႃးၼၼ်ႉၼႆၵေႃႈ ႁဝ်းတေလႆႈဢဝ်သတိဢွၼ်ၼႆႉ ႁူႉၸွမ်း မၼ်းပဵၼ်မႃးၵေႃႈ ပဵၼ်မႃးတႃႇသင်ၼႆႉ ပဵၼ်မႃးတႃႇမၼ်းတေၶိုၼ်းလူႉလႅဝ်လႅၵ်ႈလၢႆႈၵႂႃႇ မၼ်းၵိုမ်းသေမဵဝ်းၼႆႉ မၼ်းတေၼႄမႃး ဢၼ်မၼ်းၼႄမႃးၼၼ်ႉ ႁဝ်းယေႃးၵီႇ တေလႆႈဢဝ်သတိသေလႄႈ ႁူႉၸွမ်း ဢဝ်သတိဢွၼ်ၼႆႉလႄႈ ႁူႉၸွမ်းတိၵ်းတိၵ်းၵူၺ်း။ ဢေႃႈ ပဵၼ်မႃး ဢၼ်ပဵၼ်မႃးၼၼ်ႉ ႁဝ်းႁဵတ်းဢဝ်ၵေႃႈဢမ်ႇၸႂ်ႈ၊ မၼ်းပဵၼ်မႃးၸွမ်း သၽေႃးသၽႃႇဝမၼ်း ႁင်းမၼ်းတၢင်းမၼ်းၼႆႉ မၼ်းပဵၼ်သၽေႃးဢၼတ်ႉတ မၼ်းၼႄပၼ်မႃး။ ႁဝ်းတေလႆႈဢဝ်သတိဢွၼ်ၼႆႉလႄႈ ပႂ်ႉႁူႉၸွမ်း။ ၵၢၼ်တြႃးၼႆႉၵေႃႈ ပဵၼ်ၵၢၼ်သတိၼမ်းၼႃႈ ဢဝ်သတိဢွၼ်ၼႃႈ။ သတိၼႆႉၼၼ်ႉ မၼ်းမီး မိူဝ်ႈတႃႇတေလိူဝ်ၼႆႉ မီးသေပွၵ်ႈ။ ယွၼ်ႉၼၼ်လႄႈ တေဢဝ်ႁဝ်းၼွၼ်းတိုၼ်ႇမႃး တေႃႇဝႃႈၶိုၼ်းၶဝ်ႈၽႃၼွၼ်းလပ်းၼၼ်ႉ ႁဝ်းတေလႆႈဢဝ်သတိၵိုၵ်းႁွမ်း ႁူႉၸွမ်း တီႈတူဝ်ႁဝ်း တၢင်းၵႂႃႇတၢင်းပႆႁဝ်း လွင်ႈယူႇလွင်ႈသဝ်းႁဝ်း။ ႁဝ်းမႃးၼင်ႈယၵ်ႉၵၢၼ်တြႃးၼႆႉၵေႃႈ ဢဝ်သတိဢွၼ်ႁေ ပႂ်ႉယၵ်ႉတူၺ်း တူဝ်ၼိမ်ၸႂ်ၼိမ်ၼၼ်ႉၼႃႇ ၼႃႇ တေလႆႈဢဝ်သတိဢွၼ်ၼႆႉ ၵွၼ်းထိင်းၵႂႃႇၵေႃႈ ယင်းၵေႃႈ သတိၼႆႉ ပဵၼ်ပိူင်လူင်မၼ်းၼႃႇ။ ပေႃးဝႆႉသတိယႂ်ႇယႂ်ႇ ဢဝ်ၸႂ်သႂ်ႇတူၺ်းၼႆ တြႃးလိုၵ်ႉလမ်ႇၵမ်ႇၽီႇ ႁဝ်းတေလႆႈႁူႉလႆႈႁၼ်။ ပေႃးဢမ်ႇမီးသတိၼႆၵေႃႈ ၸႂ်ႁဝ်းမၼ်းတေၽုင်ႉတေပိဝ် တေလုတ်ႇၵႂႃႇတိၵ်းတိၵ်း တေမိူၼ်ၸိူင်ႉၼင်ႇၵႃဝၢဝ်ႇ ၸိူၵ်ႈၶၢတ်ႇၼၼ်ႉၼႆႉ တေပိဝ်ဝူင်ႈ ပိဝ်ဝူင်ႈၵႂႃႇတိၵ်းတိၵ်း။ ယႃႇႁႂ်ႈမၼ်းပဵၼ်ၸိူင်ႉၼၼ်ၼၼ်ႉ ႁဝ်းတေလႆႈဢဝ်သတိဢၼ်ႁဝ်း မိူၼ်ၸိူင်ႉၸိူၵ်ႈၵႃဝၢဝ်ၼၼ်ႉ ႁဝ်းတေလႆႈတိုတ်ႉဝႆႉ ၼွင်ႇဝႆႉ ယႃႇပေပၼ်မၼ်းၽၢတ်ႇၵႆ။ ၶိုၼ်းမႃးသတိ ႁူႉၸွမ်း ၶူမ်းလိတ်ႉလိတ်ႉလွတ်ႉလွတ်ႉ တႆႇလွမ်လွမ်လႅမ်လႅမ် မွၼ်ႈယွပ်ႉယွပ်ႉယဵပ်ႉယဵပ်ႉ လိတ်ႉထိတ်ႉထိတ်ႉထွတ်ႉထွတ်ႉ ၵႅၼ်ႇၸီႉၸီႉၸွတ်ႉၸွတ်ႉ ဢၼ်ၸိူဝ်းၼႆႉၼႃႇ ႁဝ်းဢမ်ႇထၢင်ႇပဵၼ်တြႃးၵေႃႈ ပေႃးႁဝ်းမေႃတူၺ်း မၼ်းပဵၼ်သၽေႃးတြႃး ပဵၼ်ပဵၼ်လူႉလူႉ ပဵၼ်ၽႂ်းလူႉၽႂ်း ႁွင်ႉဝႃႈ ၶၼိၵၼိတ်ႉသ ၶၼိၵမရၼၼႃႇ။ ပဵၼ်ၵေႃႈပဵၼ်ၽႂ်း လူႉၵေႃႈလူႉၽႂ်းၼႆ တေလႆႈပႂ်ႉတူၺ်းမၼ်းၵႂႃႇ။ ယွၼ်ႉၼၼ်လႄႈ ယေႃးၵီႇႁဝ်းၶဝ်ၵေႃႈ တေလႆႈဝႆႉတူဝ်ၼိမ် ဝႆႉထႅင်ႈၸႂ်ၼိမ်။ ၸႂ်ႁဝ်းယႃႇပေၽၢတ်ႇတူဝ်ႁဝ်း ယႃႇပေၵႂႃႇဢဝ်ဢႃႇယုင်ႇတၢင်းၼွၵ်ႈ ပေႃးမၼ်းၽုင်ႉၵႂႃႇပိဝ်ၵႂႃႇ ၸူဝ်ႈၵႅပ်ႉၸူဝ်ႈၵမ်းၼႆၵေႃႈ ၶိုၼ်းမႃးတူၺ်း ၶိုၼ်းဢဝ်မႃးၶိုၼ်း ႁႂ်ႈမၼ်းၵိုၵ်းၵၼ်တင်းတူဝ်ႁဝ်း။ ႁဵတ်းၵၢၼ်တြႃးၼၼ်ႉ တူဝ်လႄႈၸႂ်ၼႆႉ တေလႆႈၵိုၵ်းၵၼ်ၼႃႇ ၼေႃႈ။ တီႈတူဝ်ပဵၼ်မႃးသင်ၼႆ ဢဝ်ၸႂ်ဢွၼ်ႇၵိုၵ်းႁႂ်ႈႁူႉၸွမ်း ႁူႉၸွမ်း။ ပေႃးႁူႉၼမ်မႃး သတိၸွမ်းၼမ်မႃးၼႆ ႁဝ်းတေပွင်ႇၸႂ်လွင်ႈဝႃႈ ဢေႃႈ ၼိုင်ႈၵမ်းပဵၼ်ၼိုင်ႈမဵဝ်း မၼ်းလႅၵ်ႈလၢႆႈ ၼိုင်ႈၵမ်းပဵၼ်ၼိုင်ႈမဵဝ်း။ ယၢင်ႇဝႃႈ ၼႂ်းၵႂၢမ်းၶၢမ်ႇပရိၺ်ႇႁဝ်းၵေႃႈ တေပႃးမူတ်းမူတ်း ၼႂ်းတြႃးၼႂ်းတူဝ်ႁဝ်းၼႆႉ ၶူမ်းၵၢႆးသႅပ်ႇမႆႈ ႁိူၼ်းၼႆႉသိုမ်း ယွတ်ႈတူင်ႉတွတ်ႇၼဵတ်းသၢၼ်ႇ ဢၼ်ဝႃႈၼၼ်ႉ ဢၼ်ၼႆႉမၼ်းပဵၼ်ၼွၵ်ႈတူဝ်ၸႂ် ပဵၼ်တီႈၼႂ်းတူဝ်ႁဝ်းၼႆႉမူတ်းမူတ်း။ ႁဝ်းတေလႆႈမီးၶၼ်ႇထီႇ လႆႈပႂ်ႉတူၺ်းၵႂႃႇ ပေႃးၼင်ႈႁိုင်မႃး ႁူႉၵႃႈ တုၵ်ႉၶဝေႇတၼႃႇၼႆႉ တေပေႃႇပဵၼ်မႃး။ ဢၼ်ၼၼ်ႉ တုၵ်ႉၶဝေႇတၼႃႇ ပေႃႇပဵၼ်မႃးၵေႃႈ မၼ်းဢိင်ဢၵျွင်းဢၵျူဝ်း လွင်ႈတၢင်းၵွၼ်းပၢင်မၼ်းၼႆႉ ပဵၼ်မႃး။ ၵွပ်ႈပိူဝ်ႈမီးလွင်ႈထိတိူဝ်ႉလႄႈ ဝေႇတၼႃႇၵေႃႈပေႃႇမႃး။ ဝေႇတၼႃႇဢၼ်ပေႃႇမႃးၼၼ်ႉ မၼ်းပဵၼ်သၽေႃးဢၼတ်ႉတ။ သမ်ႉယူႇယၢပ်ႇၶၼ်ၸႂ်ၵေႃႈ သမ်ႉပဵၼ်သၽေႃးတုၵ်ႉၶ။ မိူဝ်ႈၸဝ်ႈပဵၼ်ႁၢင်ႈၵေႃႈ မႆႈပဵၼ်မႃး ပဵၼ်မႃး သမ်ႉၼိုင်ႈၵမ်းပဵၼ်ၵႂႃႇၼိုင်ႈမဵဝ်း မၼ်းၵေႃႈၼႄပၼ်သၽေႃးဢၼိၵ်ႉၸ။ သၽေႃးဢၼိၵ်ႉၸ တုၵ်ႉၶ ဢၼတ်ႉတ ဢၼ်ပေႃႇပဵၼ်မႃးၸိူဝ်းၼႆႉ ပိူၼ်ႈမႃးႁဵတ်းပဵၼ်ၵေႃႈဢမ်ႇၸႂ်ႈ၊ ၽႃႉၽၢၼ်ႇၽီပူင်ၵေႃႈဢမ်ႇၸႂ်ႈ။ ဢေႃႈ သၽႃႇဝတြႃး သၽႃႇဝတူဝ်ၶၼ်ႇထႃႇ သၽႃႇဝရုပ်ႈတြႃး မၼ်းတိုၼ်းလႅၵ်ႈလၢႆႈဝႆႉၼႂ်းတိၵ်းတိၵ်းလူင်ၼႆႉ တေလႆႈဢဝ်သတိလႄႈ ပႂ်ႉတူၺ်းၵႂႃႇ ႁႂ်ႈပေႃးႁူႉသၽေႃးသၽႃႇဝ သၽႃႇဝထမ်ႇမ ႁွင်ႉဝႃႈ သၽႃႇဝထမ်းတြႃးၼၼ်ႉ တေလႆႈတူၺ်းတီႈၼႂ်းတူဝ်ႁဝ်းၵူၺ်း။ ႁႃတြႃး ၺႃးၼႂ်းတူဝ် ဝႃႈၼၼ် ႁဝ်းလူဝ်ႇႁူႉလွၵ်းလၢႆးႁႃမၼ်းၵဝ်ႇ။ ၼႆႉ ပေႃးႁူႉလွၵ်းလၢႆးႁႃမၼ်းၼႆ ၸင်ႇမႃးၶဝ်ႈပၢင်တြႃးထွမ်ႇတူၺ်း တြႃးသွၼ်ၵၢၼ်လီလီငၢမ်းငၢမ်း ပိူင်လူင်မၼ်းလႄႈ ထိင်းတူဝ်၊ ပေႃးထိင်းတူဝ်ယဝ်ႉၵေႃႈ ထိင်းၸႂ်၊ ပေႃးထိင်းၸႂ်ယဝ်ႉၵေႃႈ ဢဝ်ၺၢၼ်ႇႁဝ်း ပႂ်ႉတူၺ်းတူဝ်ၶၼ်ႇထႃႇႁဝ်း လႅၵ်ႈလၢႆႈၼေႃႈ၊ မၼ်းတေမႆႈမႃးႁႃႉ ၵတ်းၵႂႃႇႁႃႉ ၶူပ်းၶူပ်းၶိုၼ်ႈၶိုၼ်ႈမႃးႁႃႉ ၶိုၼ်းႁၢႆၵႂႃႇယူႇႁႃႉ။ မၼ်းၸဵပ်းယူႇၼၼ်ႉၼႆၵေႃႈ ၸဵပ်းမိူၼ်ၼႆ ပၵ်းလဵဝ် ပိူၵ်ႇလဵဝ် တိၵ်းတိၵ်းႁႃႉ။ ဢၼ်ၸဵပ်းၼၼ်ႉ မီးလွင်ႈလိူဝ်မႃးယွမ်းၵႂႃႇယူႇႁႃႉ၊ မီးလွင်ႈလႅၵ်ႈလၢႆႈယူႇႁႃႉ။ ႁဝ်းတေလႆႈႁူႉၸိူင်ႉၼႆ၊ ပေႃးႁူႉၸိူင်ႉၼႆမႃးၼမ် ႁူႉၼမ် ႁူႉၼမ်မႃးတိၵ်းတိၵ်း ဢေႃႈ လွင်ႈဝႃႈမၼ်ႈၵိုမ်းဢၼ်ၼၼ်ႉၼၼ်ႉ ၸႂ်ႈတႄႉႁွႆးၼႆ ႁဝ်းတေပွင်ႇၸႂ်ၵႂႃႇ။ ယွၼ်ႉပိူဝ်ႈၼၼ် ယေႃးၵီႇႁဝ်းၶဝ် သိုပ်ႇဝႆႉ တူဝ်ၼိမ် ၸႂ်ၼိမ် သိမ်ၺၢၼ်ႇသေ ဢွၼ်ၵၼ်ၶတ်းၸႂ်ၵၢၼ်တြႃး ၽႂ်မၼ်းၵႂႃႇသေၵမ်း။